ပုၼ်ႈတႃႇလွင်ႈငမ်းယဵၼ်လုမ်ႈၾႃႉၼႆလႄႈ သင်ႇၶႃႇၸဝ်ႈ 19 ပႃး ပႆတၢင်းၼႄၵူၼ်းတင်းၼမ် တၢင်းၵႆ 2300 လၵ်းဢေႃႈၶႃႈ။ ၶႃႈတေဢဝ်တင်းလွင်ႈဢၼ်လီႁူမ်ၸူမ်းလႄႈ ဢၵုင်ႇမုၼ်ၸွမ်း ၼႂ်းၸၢဝ်းပုၵ်ႉႁဝ်း လွင်ႈၼႆႉမႃးလၢတ်ႈၼႄ ပီႈၼွင်ႉၶဝ်ၵႂႃႇၶႃႈၼေႃႈ။ သင်ႇၶႃႇၸဝ်ႈ 19 ပႃး တႄႇလုၵ်ႉဢဝ်တီႈၸႄႈမိူင်းထႅၵ်ႉသတ်ႉ ပႆတၢင်းတေႃႇထိုင်တီႈဝဵင်းဝေႃးသျိင်ႇတၼ်ႇ DC ဝဵင်းငဝ်ႈၸိုင်ႈၶွင် US တၢင်းၵႆမီး 2300 လၵ်း လၢမ်းၶၢတ်ႈဝႃႈ တေလႆႈပႆၼႂ်းၶၢဝ်းတၢင်းႁိုင် 4 လိူၼ်ႁိမ်းႁွမ်းၼႆႉၼႆၶႃႈ။ ၼႂ်းၶၢဝ်းတၢင်းၶဝ်ၸဝ်ႈၼၼ်ႉ ပႃးမႃးၸွမ်းမႃဢွၼ်ႇၼိုင်ႈတူဝ်။ သင်ႇၶႃႇၸဝ်ႈ 19 ပႃး တေဢွၵ်ႇၶၢဝ်းတၢင်းၼႂ်းလိူၼ်ဢွၵ်ႇထူဝ်ႇပႃႇ 26 ဝၼ်း ပီ 2025 တေလႆႈလတ်းၶၢမ်ႈတႃႇ 10 ၸႄႈမိူင်း လႄႈ ၶေႃႈယိူင်းဢၢၼ်းလူင်ၶဝ်ၸဝ်ႈတႄႉၵေႃႈ ပိူဝ်ႈတႃႇႁႂ်ႈၵူၼ်းတင်းၼမ် တူၺ်းႁၼ်ထိုင်လွင်ႈငမ်းယဵၼ်ၼႆလႄႈ တၢင်ႇၸိုဝ်ႈႁူဝ်ၶေႃႈၶၢဝ်းတၢင်းၶဝ်ၸဝ်ႈဝႆႉဝႃႈ Walk for Peace ပႆတႃႇလွင်ႈငမ်းယဵၼ်ၼႆယဝ်ႉ။ လွင်ႈၼႆႉႁဵတ်းႁႂ်ႈၵူၼ်းမိူင်း US တင်းၼမ်တင်းလၢႆ ႁူမ်ၸူမ်း လႄႈ ယုမ်ႇယမ်ၼပ်ႉထိုဝ် ၼိူဝ်ၶဝ်ၸဝ်ႈတႄႉတႄႉသေ ၸွမ်းတႃႈၸွမ်းတၢင်း ၼိူဝ်သဵၼ်ႈတၢင်းဢၼ်ၶဝ်ၸဝ်ႈလတ်းၵႂႃႇမႃးၼၼ်ႉၵေႃႈ ႁဵတ်းႁႂ်ႈမီးၵူၼ်းပႂ်ႉႁပ်ႉတွၼ်ႈတင်းၼမ် လႄႈ ပႂ်ႉလူႇတၢၼ်း ပႂ်ႉဝႆႈ ပႂ်ႉထွမ်ႇသၽေႃးတြႃးၸိူဝ်းၼႆႉသေ လိူဝ်ၼၼ်ႉၵေႃႈ ပလိၵ်ႈႁၢၼ်ၼႆၵေႃႈ ဢဝ်ႁူမ်ႇလူမ်ႈပၼ် ၸွမ်းသဵၼ်ႈတႃႈသၢႆတၢင်းၶဝ်ၸဝ်ႈၵႂႃႇမႃး ယႃႇႁႂ်ႈမီးၽေးသင်ၸိူဝ်းၼၼ်ႉ။ လွင်ႈၼႆႉ လိုဝ်းလင်ဝႆႉ ၼႂ်းၸိုင်ႈမိူင်း US။ လိူဝ်ၼၼ်ႉ ၸိူဝ်းႁဝ်းၶႃႈပဵၼ်ၸၢဝ်းတႆး ဢၼ်ယုမ်ႇယမ်ၼပ်ႉထိုဝ်သႃႇသၼႃႇပုတ်ႉထၼၼ်ႉၵေႃႈ ၶႃႈႁဝ်းဝူၼ်ႉဝႃႈ လီဢဝ်ၵုင်ႇမုၼ် ႁူမ်ၸူမ်းလႄႈ ယုၵ်ႉယွင်ႈၼမ်ႉၸႂ်ၶဝ်ၸဝ်ႈတႄႉတႄႉယူႇၼႆလႄႈ ၸင်ႇလႆႈဢဝ်လွင်ႈၼႆႉသေ မႃးမွၵ်ႇလၢတ်ႈၼႄ ႁႂ်ႈပီႈၼွင်ႉႁဝ်းၶဝ် ပေႃးလႆႈႁူႉၸွမ်းၼၼ်ႉၼႆၶႃႈ။ ၶွပ်ႈၸႂ်တင်းသဵင်ႈၶႃႈ။